สวัสดีครับ မႂ်ႇသုင်ၶႃႈ။ ငၢၼ်းၼႆႉၼႆႉၵေႃႈ တေပဵၼ်ငၢၼ်းတိမ်ႇလင် ပဵၼ်မင်းၵွၼ်းၼႆၶႃႈၼႃႇ။ လုၵ်ႈၶႃႉၵေႃႈ ႁႂ်ႈဢွၵ်ႇပႅပ်ႇပၼ် ၶႃႈၵေႃႈ ဢွၵ်ႇပႅပ်ႇပၼ်သေ သၵ်းၵႂႃႇယဝ်ႉ 300% ယဝ်ႉၶႃႈ။ ၾၢၵ်ႇတိတ်းတၢမ်း တွၼ်ႈ EP တေမႃးၼႆႉၶႃႈၼႃႇ တေလူင်းပၼ်ႁႂ်ႈမၼ်းတေႃႇပေႃးယဝ်ႉၶႃႈ။ ယိၼ်းၸူမ်းၶႃႈ ၾၢၵ်ႇၵူတ်းလၢႆႉ ၵူတ်းသျႄးပၼ်ၸွမ်းၶႃႈၼႃႇ တိတ်းတၢမ်း ၽူၼ်ငၢၼ်း တီႈတေမႃးမႂ်ႇမႂ်ႇၶႃႈ။ မႂ်ႇသုင်ၶႃႈ။